ၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2022 ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ် ယီႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈယိုဝ်းၵွင်ႈၾၢႆႇလဵဝ် တီႈမိူင်းမိတ်ႈ ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈ။ သိုၵ်းမၢၼ်ႈဢၢၼ်းၶိုင်ၸတ်းပၢင်ပွႆးႁူင်းၾႆးမိၼ် တီႈဝဵင်းတူၼ်ႈတီး ၵူၼ်းၼုမ်ႇပိုၼ်ႉတီႈ မႆႈၸႂ်လွင်ႈႁူမ်ႇလူမ်ႈ ဢမ်ႇႁတ်းၵႂႃႇၶဝ်ႈႁူမ်ႈ။ ပလိၵ်ႈမၢၼ်ႈ တီႈဝဵင်းမိူင်းသၢတ်ႇ ၼႄၶေႃႈဢၢင်ႈ ၽဵဝ်ႈမူၺ်ႉယႃႈမဝ်းၵမ်သေ တီႉၺွပ်းၵူၼ်းဝၢၼ်ႈယဝ်ႉ ထႆၵိၼ်ငိုၼ်းၼပ်ႉသႅၼ်ဝၢတ်ႇ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးထႅင်ႈ ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈ ၵၢၼ်ၶဵၼ်တႅမ်ႈပၵ်းပိူင်လၵ်းမိူင်း ၸႄႈမိူင်းလႄႈၸႄႈတိူင်း ဢၼ်သိုၵ်းမၢၼ်ႈၶိုင်ယူႇၼႆႉ တေသၢင်ႈဝၢၼ်ႈမိူင်းၵတ်းယဵၼ်ၵႂႃႇလႆႈယူႇႁိုဝ် ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်း ၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 2 ပီၼႆႉ မၢပ်ႇၼႄၵူၼ်းၼုမ်ႇပိုၼ်ႉတီႈဝႃႈ ယႃႉၸိုဝ်ႈသဵင်ၸိုင်ႈမိူင်းၼႆသေ ဢဝ်လိူင်ႈလူၺ်ႈမတ်ႉတႃႇ 500 ၶႃႈ ၼႄဝႃႈ ၵမ်ႉၸွႆႈၸုမ်းလုၵ်ႉၽိုၼ်ႉၼႆသေ တီႉၺွပ်းၵုမ်းၶင်ဝႆႉ တီႈၶွၵ်ႈတၢင်လႄႈလူင် ဝဵင်းသီႇၺွင်ႇၼႆႉ မီးဝႆႉ 400 ပၢႆဝႃႈၼႆ။ တင်ႈတႄႇပၢင်ၼႆႉ ၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈမႃး တေႃႇထိုင်ယၢမ်းလဵဝ် ၵူၼ်းၼုမ်ႇၵူၼ်းမိူင်းဝဵင်းတူၼ်ႈတီး ဢွၼ်ၺႃးသိုၵ်းမၢၼ်ႈယိုဝ်းတၢႆ ၺႃးတီႉၺွပ်းၵႂႃႇပေႃႉထုပ်ႉ ပူၼ်ႉတိၼ်ပူၼ်ႉမိုဝ်း ထိုင်တီႈလူႉတၢႆၵႂႃႇ ၸိူဝ်းၼႆႉ မီးဝႆႉ 20 ပၢႆယဝ်ႉဝႃႈၼႆ။ ၵူၼ်းၼုမ်ႇၵူၼ်းဢွၼ်ႇ ၸိူဝ်းၵႂႃႇၶဝ်ႈႁူမ်ႈႁဵတ်းၵၢၼ်လုၵ်ႉၽိုၼ်ႉ တီႈၼႂ်းၸႄႈမိူင်းယၢင်းၽိူၵ်ႇ ယၢင်းလႅင် မိူင်းတႆးပွတ်းႁွင်ႇလႄႈ ၼႂ်းတိူင်းၸႄႈၵႅင်း ၸိူဝ်းၼႆႉတႄႉ မီးဝႆႉ 1000 ပၢႆၼႆယဝ်ႉ။ တီႈဝဵင်းမိူင်းသၢၼ်ႇ မိူင်းတႆးပွတ်းဢွၵ်ႇၶူင်းၼႆႉ ၵူၼ်းၵႃႉၶၢႆယႃႈမဝ်းၵမ်ၼမ်လိူင် ယူႇသဝ်းၸွမ်းႁိမ်းႁွမ်းႁူင်းပလိၵ်ႈၵူၺ်းဝႃႈၼႆသေတႃႉ ဢမ်ႇမီးလွင်ႈတီႉၺွပ်းပၼ်တေႃႉတၢမ်ႇ ၵဵပ်းငိုၼ်းသေ ပွႆႇဝႆႉၸိူင်ႉၼၼ်ၵူၺ်းလႄႈ ၵူၼ်းၵိၼ်ယႃႈၵေႃႈ ၼမ်လိူင်မႃးၵူႈမိူဝ်ႈၵူႈဝၼ်း ၵူၼ်းပိုၼ်ႉတီႈလၢတ်ႈ။ တီႈၽၢႆႇလင်ႁူင်းပလိၵ်ႈဝဵင်းမိူင်းသၢတ်ႇ ၼႂ်းပွၵ်ႉမဵဝ်းတိတ်ႉၸိူဝ်းၼႆႉ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ် မီးထၢင်ႇႁၢင်ႈလိူင်ၼမ် တင်းၶမ်ႈတင်းၶိုၼ်း ဢူၼ်မေႃးဝႆႉ။ လိူဝ်ၼၼ်ႉ ၵူၼ်းၶီႇလူတ်ႉၶိူင်ႈ လိမ်ႇလီပႃႇမေႃးပၼ်း ၼႂ်းပိုၼ်ႉတီႈၵေႃႈ ပလိၵ်ႈယႄးဢမ်ႇတီႉၺွပ်း ႁဵတ်းႁႂ်ႈၵူၼ်းမိူင်းသုၵ်ႉၸႂ် ၵူၼ်းမိူင်းသၢတ်ႇလၢတ်ႈၼင်ႇၼႆ။ ၼႂ်းဝဵင်းမိူင်းသၢတ်ႇၼႆႉ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ်ၵူၺ်းဢမ်ႇၵႃး ၽူႈလၵ်ႉၸၵ်ႉၶုတ်ႈၵေႃႈ လိူင်ၼမ်မႃး။ မိူဝ်ႈႁူဝ်လိူၼ်ထူၼ်ႈထီႉ 9 ၼႆႉ ႁိူၼ်းႁူဝ်ၼႃႈပျီႇတူႉၸိတ်ႉ ထုၵ်ႇၽူႈလၵ်ႉၶဝ်လၵ်ႉလႄႈ လူႉသုမ်းၵႂႃႇၶိူင်ႈၶူဝ်းၼႂ်းႁိူၼ်းတင်းၼမ်ဝႃႈၼႆ။ တီႈၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼၼ်ႉ သိုၵ်းမၢၼ်ႈယိုတ်းတီႈလိၼ်သူၼ်ႁႆႈၼႃးၵူၼ်းဝၢၼ်ႈယဝ်ႉ ထႆၵိၼ်ငိုၼ်းတီႈၸဝ်ႈသူၼ်ၵေႃႉမိုၼ်ႇထႅင်ႈ။ မိူဝ်ႈႁၢင်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼႆႉ သိုၵ်းမၢၼ်ႈယွၼ်းငိုၼ်းတီႈၸဝ်ႈသူၼ် 37 ၵေႃႉ ဢၼ်ၺႃးယိုတ်းတီႈလိၼ်ဢမ်ႇၵႃး ၺႃးသွႆးတြႃးဝႆႉထႅင်ႈဝႃႈ ပူၼ်ႉပႅၼ်ၽုၵ်ႇၵိၼ်ၼိူဝ်ၼင်လိၼ်သိုၵ်းမၢၼ်ႈ လူၺ်ႈမတ်ႉတႃႇ 447 ထႅင်ႈဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈ ၶမယ 423၊ 424 ၼႆႉ ယိုတ်းတီႈလိၼ်သူၼ်ၵူၼ်းဝၢၼ်ႈသီႇသႅင်ႇယဝ်ႉ 2,200 ဢေႇၶိူဝ်ႇ ဢၼ်မီးႁိမ်းႁွမ်းတပ်ႉတင်းၾၢႆႇတၢင်းတူၵ်း 1,900 ဢေႇၶိူဝ်ႇလႄႈ ၾၢႆႇတၢင်းဢွၵ်ႇၼႆႉ 300 ဢေႇၶိူဝ်ႇ။ ၸဝ်ႈသူၼ်ၵေႃႉၼိုင်ႈလၢတ်ႈဝႃႈ တီႈလိၼ်ၸိူဝ်းၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ယဝ်ႉဝႃႈ ပဵၼ်တီႈလိၼ်ၶဝ်။ လိူဝ်ၼၼ်ႉ လၢတ်ႈပႃးဝႃႈ ၶဝ်ၾင်မၢၵ်ႇမႅင်းဝႆႉၼႆလႄႈ ဢမ်ႇႁတ်းၵႂႃႇႁဵတ်းၵၢၼ်ၽုၵ်ႇသွမ်ႈဝႃႈၼႆ။ ၸဵမ်မိူဝ်ႈပီ 1992 ၼၼ်ႉ သိုၵ်းမၢၼ်ႈ 423၊ 424 မႃးပၵ်းတပ်ႉဝႆႉ တၢင်းဢွၵ်ႇတၢင်း သဵၼ်ႈတၢင်းသီႇသႅင်ႇလွႆၶေႃယဝ်ႉသေ ယိုတ်းတီႈလိၼ်ၽုၵ်ႇသွမ်ႈၵူၼ်းဝၢၼ်ႈ ႁိမ်းႁွမ်းတီႈတင်ႈတပ်ႉၶဝ်ၼၼ်ႉ တင်းမူတ်းယဝ်ႉဝႃႈၼႆ။ ထဝ်ႈယိင်းၵူၼ်းပၢင်လူင်ၵေႃႉၼိုင်ႈ ၺႃးတီႉၺွပ်းဢဝ်ၵႂႃႇၶႃႈႁႅမ်တၢႆ မိူဝ်ႈႁၢင်လိူၼ်ထူၼ်ႈထီႉ 10။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 10 ယၢမ်းၵၢင်ဝၼ်း 12 မူင်းၶိုင်ႈၼႆႉ လုၵ်ႈလၢင်းၵူၼ်းႁိူၼ်း ၸွမ်းႁႃတူဝ်ပႃႈၼၢင်းယူဝ်ႇ ဢႃႇယု 59 ပီ ၵေႃႉပဵၼ်မႄႈဢၼ်ႁၢႆဝႆႉ ၵႂႃႇႁၼ်ၺႃးယိုဝ်းတၢႆပႅတ်ႈဝႆႉ တီႈတၢင်းၶဝ်ႈဝၢၼ်ႈၼမ်ႉလိၼ်း ဢိူင်ႇၼွင်လႅင် ဝဵင်းပၢင်လူင် ၸႄႈဝဵင်းလွႆလႅမ် မိူင်းတႆးပွတ်းၸၢၼ်းၼႆယဝ်ႉ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 10 ယၢမ်းၵၢင်ၶမ်ႈ မွၵ်ႈ 7 မူင်း မီးၵူၼ်းဢမ်ႇႁူႉၾၢႆႇ မႃးၸူးပႃႈၼၢင်းယူဝ်ႇတီႈႁိူၼ်းသေ လၢတ်ႈဝႃႈ ၶႂ်ႈသိုဝ်ႉသူၼ်ၼႆသေလႄႈ ပႃႈၼၢင်းယူဝ်ႇ ၶီႇၵႃးၵႂႃႇၸွမ်းၶဝ် ႁၢႆတူဝ်ၵႂႃႇတင်းၶိုၼ်း။ လုၵ်ႈလၢင်းၵူၼ်းႁိူၼ်း ၸွမ်းၶႆႈ တေႃႇထိုင်ဝၼ်းထီႉ 31 ယၢမ်းဝၢႆးဝၼ်း ၸင်ႇလႆႈထူပ်းႁၼ်တူဝ်တၢႆၼႆ ၵူၼ်းပၢင်လူင်လၢတ်ႈ။ တေႃႇထိုင်ယၢမ်းလဵဝ် ပဵၼ်ၽႂ်ၵေႃႈ မႃးႁွင်ႉမၼ်းၼၢင်းၵႂႃႇသေ ယိုဝ်းတၢႆယွၼ်ႉလူၺ်ႈသင် ဢၼ်ဝႃႈၼၼ်ႉ ပႆႇလႆႈမီးၽႂ်ယိုၼ်ယၼ်။ ပႃႈၼၢင်းယူဝ်ႇၼႆႉ ပဵၼ်ၵူၼ်းဝၢၼ်ႈပွၵ်ႉသီႇ ဝဵင်းပၢင်လူင် မီးလုၵ်ႈလၢင်းဝႆႉႁႃႈၵေႃႉ ပဵၼ်ၸဝ်ႈၶွင်ပမ်ႉၼမ်ႉမၼ်း ဢၼ်မီးတၢင်းၶဝ်ႈဢွၵ်ႇဝဵင်းပၢင်လူင် လၢႆးၶႃႈလႆႈႁူႉၼင်ႇၼႆ။ မိူဝ်ႈႁၢင်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼႆႉ တပ်ႉသိုၵ်းမၢၼ်ႈယိုတ်းမိူင်း ယိုဝ်းၵွင်ႈၾၢႆႇလဵဝ် တီႈဝၢၼ်ႈဝဵင်းမႂ်ႇ ဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်း။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး တီႈဝၢၼ်ႈဝဵင်းမႂ်ႇၼႆႉ ပဵၼ်ဢွင်ႈတီႈႁွင်ႈၵၢၼ်လုမ်းလူင်ပွင်ၸိုင်ႈ တပ်ႉသိုၵ်းမၢၼ်ႈမႃးပၵ်းယူႇဝႆႉၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢွင်ႈတီႈၼႆႉ မီးလုမ်းၽူႈၵွၼ်းၸႄႈဝဵင်းၸႄႈတွၼ်ႈ ႁွင်ႈၵၢၼ်လူင်ပွင်ၸိုင်ႈ တပ်ႉသိုၵ်းမၢၼ်ႈၸိူဝ်းၼႆႉ မႃးပၵ်းယူႇဝႆႉ တင်ႈတႄႇမိူဝ်ႈလိူၼ်ၸူႇလႅင်ႇပူၼ်ႉမႃးၼၼ်ႉ။ ယဝ်ႉၵေႃႈ တပ်ႉသိုၵ်းမၢၼ်ႈ ၶလယ 223၊ 276 လႄႈ ၶမယ 348 ၸိူဝ်းၼႆႉၵေႃႈ မႃးပၵ်းယူႇဝႆႉဝႃႈၼႆ။ ပူၼ်ႉမႃးမိူဝ်ႈၵၢင်လိူၼ်သႅပ်ႇထႅမ်ႇပႃႇၼၼ်ႉၼႆႉၵေႃႈ မၢၵ်ႇတႅၵ်ႇတီႈၼႂ်းဝၢင်းလုမ်း ၽူႈၵွၼ်းၸႄႈတွၼ်ႈသွင်လုၵ်ႈ ဢၼ်ပၵ်းဝႆႉတီႈဝၢၼ်ႈဝဵင်းမႂ်ႇ ၽၢႆႇဢွၵ်ႇဝဵင်း ယၢၼ်ဝဵင်းသီႇလၵ်းၼႆယဝ်ႉ။ ၼႂ်းၸႄႈဝဵင်းမိူင်းမိတ်ႈၼႆႉ မီးဝႆႉတပ်ႉသိုၵ်းမၢၼ်ႈ သိုၵ်းတဢၢင်း TNLA သိုၵ်းၶၢင် KIA သိုၵ်းတႆး SSPP လႄႈ ၸုမ်း PDF ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ ပၢင်ပွႆးႁူမ်ၸွမ်းႁပ်ႉတွၼ်ႈပီမႂ်ႇတႆးသွႆ 117 ၼီပီၼႆႉ ၵူၼ်းမိူင်းဝဵင်းတူၼ်ႈတီး မိူင်းတႆးပွတ်းၸၢၼ်း တေဢမ်ႇၸတ်းႁဵတ်းပၢင်ပွႆးမူၼ်ႈသိူဝ်းၶိုၵ်ႉယႂ်ႇမိူၼ်ၵူႈပွၵ်ႈ ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈသေ တေၸတ်းႁဵတ်းပၢင်လူႇတၢၼ်းတီႈၵႅပ်ႈမၼ်းၵူၺ်းယဝ်ႉဝႃႈၼႆ။ ပေႃးထိုင်မႃးဝၼ်းထီႉ 23 လိူၼ်ထူၼ်ႈ 11 ၼႆႉ တူၵ်းမႅၼ်ႈဝၼ်းလိူၼ်ၸဵင်မႂ်ႇဝၼ်းၼိုင်ႈ ယူႇတီႈၸုမ်းပွင်ၵၢၼ်ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းတူၼ်ႈတီး တေၸတ်းႁဵတ်းတၢင်းလီၵုသူဝ်ႇ တေဝၼ်းပလိၵ်ႈတီႈႁူင်းႁေႃမႂ်ႇ ဢၼ်တိုၵ်ႉၵေႃႇသၢင်ႈယဝ်ႉတူဝ်ႈၸၼ်ႉၼိုင်ႈလႄႈ တေလူႇတၢၼ်းၶဝ်ႈမႂ်ႇၼမ်ႉမႂ်ႇ တေၵပ်းသွမ်းသင်ၶၸဝ်ႈၵႂႃႇ ၸွမ်းၼင်ႇၾိင်ႈႁိတ်ႈႁွႆးမီးဝႆႉၼၼ်ႉၵူၺ်းယဝ်ႉဝႃႈၼႆ။ ၼၢင်းၼူၼ်းမေႃ ၸုမ်းပွင်ၵၢၼ်ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းတူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ မိူၼ်ၼင်ႇတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼႆႉၵေႃႈ ပႆႇႁၢႆလီ တိုၵ်ႉပဵၼ်ၵၼ်ယူႇ ငဝ်းလၢႆးဝၢၼ်ႈမိူင်းၵေႃႈဢမ်ႇၵတ်းယဵၼ် ၵူၼ်းပၢႆႈၽေးသိုၵ်းသိူဝ်ၵေႃႈၼမ် တေမႃးႁဵတ်းပွႆးၵျေႃႇမူၼ်ႈၸိူင်ႉၼႆတႄႉၵေႃႈ မၼ်းၵေႃႈတေဢမ်ႇၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီၼႆႉတေပႃးသင်ၶၸဝ်ႈမႃးဝၼ်းပလိၵ်ႈၵပ်းသွမ်းလႄႈ လူႇတၢၼ်းၶဝ်ႈမႂ်ႇၵႂႃႇၵူၺ်းယဝ်ႉဝႃႈၼႆ။ ဝဵင်းလူင်တူၼ်ႈတီးၼႆႉ တင်ႈတႄႇပီ 2019 မႃး ဢမ်ႇလႆႈၸတ်းႁဵတ်းပၢင်ပွႆးႁူမ်ၸွမ်းႁပ်ႉတွၼ်ႈပီမႂ်ႇတႆးၼႆႉ မီးမႃးၶၢဝ်းတၢင်း 3 ပီ ပႃးပီၼႆႉယဝ်ႉဝႃႈၼႆ။ မီးၵူၼ်းၸႂ်ႉၸိုဝ်ႈ ၽူႈမီးၸၼ်ႉၼႂ်းတပ်ႉသိုၵ်း TNLA သေ ဢႅဝ်ႇႁႃၵူႈယိမ်ငိုၼ်းၵူၼ်းပိုၼ်ႉတီႈ ၼႂ်းၸႄႈဝဵင်းၵျွၵ်ႉမႄး ၼပ်ႉႁူဝ်ႁဵင်သႅၼ်။ ယၢမ်းလဵဝ် ၸဝ်ႈၼီႈၸွမ်းႁႃမၼ်းၵေႃႈ ပႆႇႁၼ်တူဝ် တိုၵ်ႉပၢႆႈလွတ်ႈဝႆႉဝႃႈၼႆ။ မၼ်းၸၢႆးၼႆႉ ၸိုဝ်ႈႁွင်ႉဝႃႈ ဢထုတ်ႉ ႁွင်ႉၸေႃႇသႅၼ်ထုတ်ႉ ၼႄၶေႃႈဢၢင်ႈဝႃႈ ႁဵတ်းၵၢၼ်မၢၵ်ႈမီးယႂ်ႇ ႁဵတ်းပႃးၵၢၼ်ၵႃႉၶၢႆလူတ်ႉၵႃးလႄႈ လွၵ်းလိၼ်ႁိူၼ်းယေးၼႆသေ ၵူႈယိမ်ငိုၼ်းၵူၼ်းပိုၼ်ႉတီႈ။ ယၢမ်းလဵဝ် ထိုင်ၶၢဝ်းလူဝ်ႇတႅၼ်းၼီႈၶိုၼ်း သမ်ႉတႅၼ်းသေပၢႆႈဝႆႉ။ ၵူၼ်းၸၢႆးဝဵင်းၵျွၵ်ႉမႄး ဢၼ်ထုၵ်ႇၺႃးလႅၼ်ၵႂႃႇၵေႃႉၼိုင်ႈ လၢတ်ႈဝႃႈ ဢထုတ်ႉၼႆႉ မၼ်းဝႃႈၸိုဝ်ႈမၼ်းပဵၼ် တႃးသၼေႇ မၼ်းပဵၼ်ၽူႈမီးၸၼ်ႉၼႂ်းတပ်ႉၸုမ်း TNLA မၼ်းႁဵတ်းၵၢၼ်မၢၵ်ႈမီးၼမ်။ တီႈဝဵင်းမူႇၸေႊၵေႃႈ မီးဝႆႉႁူင်းႁႅမ်း၊ တီႈဢႅင်ႈၵေႃႈ ပႃးဝႆႉၵွင်ႈပွတ်း ဢၼ်ၸႅတ်ႈႁိုဝ်ဢၼ်ပွမ်ႁိုဝ်တႄႉဢမ်ႇႁူႉ။ ယွၼ်ႉပဵၼ်ၸၢဝ်းလွႆၼင်ႇၵၼ်လႄႈ ၵူႈယိမ်ငိုၼ်းပၼ်၊ ဝၢႆးၵူႈယိမ်ပၼ်ယဝ်ႉ ၸင်ႇႁူႉဝႃႈထုၵ်ႇလႅၼ်ယဝ်ႉဝႃႈၼႆ။ ၸေႃႇသႅၼ်ထုတ်ႉၼႆႉ တူင်ႉၼိုင်ပဵၼ်ၸုမ်းဝႆႉ၊ ၽူႈၶဝ်ႈၸုမ်းမၼ်း တေမီးမွၵ်ႈႁူၵ်းၵေႃႉ။ ၵေႃႉဢွၼ်ႁူဝ်တူင်ႉၼိုင်လႅၼ်ၵိၼ်ငိုၼ်းၼႆႉ ပၢႆႈမႅပ်ႇဝႆႉၼႆ ၵူၼ်းပိုၼ်ႉတီႈဝဵင်းၵျွၵ်ႉမႄး တွပ်ႇဝႆႉတီႈသိုဝ်ႇသူၺ်ႇၽီမီး။ ၸုမ်းပျီႇတူႉၸိတ်ႉပဢူဝ်း PNO လႄႈ တင်းသိုၵ်းမၢၼ်ႈယိုတ်းမိူင်း ႁူမ်ႈၵၼ်ပႂ်ႉၵဵတ်ႉလၢၼ်ႇ ဝၢၼ်ႈသွင်ပျွင်း ဢၼ်ယၢၼ်ၵႆၵၼ်တင်းဝဵင်းပၢင်လွင်း မွၵ်ႈ 14 လၵ်းၼၼ်ႉ ၵူတ်ႇထတ်းၵူၼ်းမိူင်းၵႂႃႇမႃးလႄႈ လူတ်ႉၵႃးၵႂႃႇမႃး ပၢင်လွင်းလွႆၶေႃႁၢဝ်ႈႁႅင်း။ ပေႃးပဵၼ်ၼၢင်းယိင်း ထဵတ်ႈထၢမ်ထိုင်ပႃးလွင်ႈသုၼ်ႇတူဝ် ဢဝ်သူပ်းၵႂၢမ်းသေ ပူၼ်ႉပႅၼ်သရေႇၼႃႈတႃၼႆယဝ်ႉ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 10 ပူၼ်ႉမႃးၼႆႉ လုၵ်ႈၸုမ်းပျီႇတူႉၸိတ်ႉ PNO ႁႄႉၵႃးလမ်းၼိုင်ႈ ဢမ်ႇၵိုတ်းသေလႄႈ ယိုဝ်းၵွင်ႈလွၵ်ႇၸွမ်းတၢင်းလင် ပႃးထႅင်ႈလူးၵွၼ်ႇၼႆ ၸဝ်ႈၵႃးဢၼ်ႁၼ်မႅၼ်ႈလွင်ႈပိူင်ပဵၼ်ၼၼ်ႉလၢတ်ႈ။ တီႈလႅၼ်လိၼ်တႆးယၢင်းလႅင် ဢၼ်တိတ်းၸပ်းပႃး ၸႄႈဝဵင်းပၢင်လွင်း တင်းၾၢႆၶုၼ် မိူင်းပၢႆးၸိူဝ်းၼႆႉ သိုၵ်းမၢၼ်ႈလႄႈတင်း PDF ပဵၼ်ပၢင်တိုၵ်းၵၼ်မႃးၶိူဝ်းယႂ်ႇ။ ၵူၼ်းမိူင်းဢမ်ႇႁတ်းလတ်းတၢင်း ယွၼ်ႉၵူဝ်တိူဝ်ႉၸၢၵ်ႈမၢၵ်ႇ။ မၢင်သဵၼ်ႈတၢင်းၼႆႉ ထုၵ်ႇၸုမ်းယိပ်းၵွင်ႈၵၢင်ႇသင်ႁၢမ်ႈဝႆႉ။ ယွၼ်ႉၼၼ်လႄႈ လႆႈပိုင်ႈဢိင်သဵၼ်ႈတၢင်း ဢၼ်လႆႈလတ်းလၢၼ်ႇသွင်ပျွင်းၼႆႉ ၵႂႃႇမႃးၼမ်။ ၵူၺ်းၵႃႈ သိုၵ်းမၢၼ်ႈလႄႈတင်း ပျီႇတူႉၸိတ်ႉ PNO ပႂ်ႉၵူတ်ႇထတ်း 24 ၸူဝ်ႈမူင်းဝႆႉလႄႈ ၵူၼ်းမိူင်းၵႂႃႇတႃႇပႆတၢင်း ယၢပ်ႇၽိုတ်ႇလိူဝ်ႁႅင်းဝႃႈၼႆ။ ပေႃးထိုင်မႃးဝၼ်းထီႉ 21 ထိုင်ဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ထုင်ႉၼႃးၵွင်းမူး ၸႄႈဝဵင်းမိူင်းတူၼ် မိူင်းတႆးပွတ်းဢွၵ်ႇ တေၸတ်းႁဵတ်းပၢင်ပွႆးသူင်ႇသင်ႇပီၵဝ်ႇ 2116 ၼီႈလႄႈ ႁပ်ႉတွၼ်ႈၶိုၼ်းပီမႂ်ႇ 2117 ၼီႈ ၸွမ်းၼင်ႇၾိင်ႈႁိတ်ႈႁွႆးမီးဝႆႉၼၼ်ႉဝႃႈၼႆ။ တီႈထုင်ႉၼႃးၵွင်းမူးၼႆႉ ဝၢႆးလင်ၶူဝ်ႇဝိတ်ႉလၢမ်းၽႄႈ ဢမ်ႇပဵၼ်ၸတ်းႁဵတ်းပွႆးပီမႂ်ႇတႆး ႁိုင်မႃးၶၢဝ်းတၢင်း 2 ပီ။ ပီၼႆႉ တေၸတ်းႁဵတ်းၶိုၼ်းၵိုၼ်းၶွၼ်ႇ မိူၼ်ၼင်ႇပီၵွၼ်ႇဢွၼ်ၼႆယဝ်ႉ။ တေၸတ်းပႃးပၢင်ၶႄႉၶဵင်ႇလဵၼ်ႈဢဵၼ်ႁႅင်း မိူၼ်ၼင်ႇပၢင်ၶႄႉမၢၵ်ႇသွင်းဝၢႆ ပၢင်ၶႄႉမၢၵ်ႇၼင်လွမ် ဢိၵ်ႇပႃးတင်းၶႃႈၾိင်ႈငႄႈၾိင်ႈထုင်း ၸဵမ်ၸိူဝ်းၼႆႉ။ ပၢင်ပိၼ်ႇမၢၵ်ႇၼင်လွမ်တႄႉ တႄႇၶႄႉၶဵင်ႇၵၼ်ဝႆႉယူႇယဝ်ႉသေ ပေႃးထိုင်မႃးဝၼ်းပီမႂ်ႇတႆး 2117 ၼီႈၼႆႉ ၸင်ႇတေတွၼ်ႈသူးဝႃႈၼႆ။ တီႈတေၸတ်းႁဵတ်းပၢင်ပွႆးပီမႂ်ႇတႆးၼႆႉ ပဵၼ်ထုင်ႉၼႃးၵွင်းမူး ယၢၼ်ၵႆတင်းဝဵင်းမိူင်းတူၼ် 21 လၵ်း မီးၼႂ်းၵႄႈမိူင်းႁၢင်လႄႈ ဝဵင်းပုင်ႇပႃႇၶႅမ် ၸိုင်ႈတႆးပွတ်းဢွၵ်ႇ လႅၼ်လိၼ်တိတ်းၸပ်းမိူင်းထႆး။ ၸူၼ်လိူင်ႇၼမ် ၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ယၢမ်းၵၢင်ၼႂ်ၵၢင်ဝၼ်းၵေႃႈဢမ်ႇဝႆႉ ၶဝ်ႈၸူၼ်ထိုင်ၼႂ်းႁိူၼ်းယေး သုမ်းငိုၼ်းၶႄႇၼပ်ႉသႅၼ် ငိုၼ်းမၢၼ်ႈႁူဝ်ပၢၵ်ႇသႅၼ်။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 11 ယၢမ်းၵၢင်ၼႂ် မွၵ်ႈ 7 မူင်းၼႆႉ ၵူၼ်းၸဵတ်းၵေႃႉ ပုၵ်းၼႃႈပုၵ်းတႃ ယိပ်းၽႃႉယိပ်းမိတ်ႈ ၶဝ်ႈႁိူၼ်းၵူၼ်းဝၢၼ်ႈပေႃႉသၢမ် ဝဵင်းၵူတ်ႉၶၢႆလင်ၼိုင်ႈ ၸူၼ်ဢဝ်ငိုၼ်းတွင်းလႄႈၵႂႃႇ ငိုၼ်းၶႄႇ 200,000 ယႂၼ် ငိုၼ်းမၢၼ်ႈပၢၵ်ႇသႅၼ်ပျႃးၼႆ ၵူၼ်းပိုၼ်ႉတီႈလၢတ်ႈ။ ႁိူၼ်းလင်ၼၼ်ႉ ပဵၼ်သၢႆပျီႇတူႉၸိတ်ႉၼႂ်းပိုၼ်ႉတီႈ။ ဝၢႆးလင်ၺႃးၸူၼ်ၶဝ်ႈယဝ်ႉ သိုၵ်းမၢၼ်ႈလႄႈ ပျီႇတူႉၸိတ်ႉ ဢွၼ်ၵၼ်မႃးၸွပ်ႇထၢမ်ပိူင်ပဵၼ် တႃႇဢဝ်လိူင်ႈသမ်ႉပေႃးတဵမ်ႁိူၼ်း။ လိူဝ်ၼၼ်ႉ တဵင်ၵႂၢမ်းၼၵ်းတီႈၸဝ်ႈႁိူၼ်းဝႆႉဝႃႈ ႁၢမ်ႈလၢတ်ႈတီႈသိုဝ်ႇၶၢဝ်ႇဝႃႈၼႆ။ ဢိင်ၼိူဝ်လွင်ႈၵူၼ်းမိူင်းထုၵ်ႇၸူၼ်ၸိူင်ႉၼႆၼႆႉ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈဢုၼ်ႇၸႂ်သင်။ တီႈဝဵင်းၵူတ်ႉၶၢႆၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈၼမ် ၸုမ်းပျီႇတူႉၸိတ်ႉၵေႃႈၼမ် မိူၼ်ၼင်ႇ ပျီႇတူႉၸိတ်ႉၶၢင် ပျီႇတူႉၸိတ်ႉမိူင်းဝိၼ်း ပျီႇတူႉၸိတ်ႉပၢၼ်းသေ ၸိူဝ်းၼႆႉ။ သိုၵ်းမၢၼ်ႈယိုတ်းမိူင်း ဢၼ်တေၸတ်းႁဵတ်းပၢင်ပွႆးပွႆႇႁူင်ၾႆးမိၼ် တီႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်း။ ပၢင်ပွႆးၼၼ်ႉ ယူႇတီႈၾၢႆႇၽွင်းငမ်း ၸႄႈဝဵင်းတူၼ်ႈတီးလႄႈ ၸုမ်းၸဝ်ႈႁူႉမေႃလွင်ႈႁူင်းၾႆးမိၼ် တေႁူမ်ႈၵၼ်သေ တေၸတ်းႁဵတ်းၼႂ်းဝၼ်းထီႉ 7 တေႃႇထိုင်ဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ တီႈပၢင်ႇဢဝေႇယႃႇ ၶၢဝ်းတၢင်း 3 ဝၼ်း 3 ၶိုၼ်းၼႆသေတႃႉ ယူႇတီႈၵူၼ်းမိူင်းပိုၼ်ႉတီႈၵမ်ႈၼမ် မႆႈၸႂ်ၵူဝ်မၢၵ်ႇတႅၵ်ႇ ဢမ်ႇမီးလွင်ႈႁူမ်ႇလူမ်ႈလႄႈ တေဢမ်ႇၵႂႃႇၶဝ်ႈႁူမ်ႈပွႆးၼၼ်ႉယဝ်ႉဝႃႈၼႆ။ ငဝ်းလၢႆးဝၢၼ်ႈမိူင်းယၢမ်းလဵဝ် ဢမ်ႇမီးလွင်ႈၼိမ်သဝ်းၵတ်းယဵၼ် ၽွင်းၸိူင်ႉၼႆ ၶွင်ႇသီႇသိုၵ်းမၢၼ်ႈသမ်ႉ တေဢွၼ်ၸတ်းႁဵတ်းပၢင်ပွႆးပွႆႇႁူင်းၾႆးမိၼ်ယႂ်ႇလူင်ၸိူင်ႉၼႆၼႆႉ ပႆႇၵိုင်ႇလီႁဵတ်းၼႆ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းဝဵင်းတူၼ်ႈတီးလၢတ်ႈ။ ပွႆးႁူင်းၾႆးမိၼ်လိူၼ် 12 မူၼ်း တီႈဝဵင်းတူၼ်ႈတီးၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁႅင်း။ ၼႂ်းပီ 2021 ၼႆႉသမ်ႉ တပ်ႉၸုမ်းသိုၵ်းမၢၼ်ႈယိုတ်းမိူင်းဢႃႇၼႃႇဝၢၼ်ႈမိူင်းလႄႈ ဢမ်ႇပဵၼ်ၸတ်းပၢင်ပွႆးမီးမႃးၶၢဝ်းတၢင်း 2 ပီယဝ်ႉ။ လိူဝ်ၼၼ်ႉ တီႈဝဵင်းလူင်လႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉၵေႃႈ ဢၼ်တေၸတ်းႁဵတ်းပၢင်ပွႆးပွႆႇႁူင်းၾႆးမိၼ်လိူၼ် 12 မူၼ်း ယႂ်ႇလူင်မိူၼ်ၵၼ်ဝႃႈၼႆ။ တေတႄႇဝၼ်းထီႉ 4 တေႃႇထိုင်ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ တႃႇၶၢဝ်းတၢင်း 4 ဝၼ်းၼႆယဝ်ႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇ ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၵၢၼ်ၶဵၼ်တႅမ်ႈပၵ်းပိူင်လၵ်းမိူင်း ၸႄႈမိူင်းလႄႈၸႄႈတိူင်း ဢၼ်သိုၵ်းမၢၼ်ႈၶိုင်ယူႇၼႆႉ တေသၢင်ႈဝၢၼ်ႈမိူင်းၵတ်းယဵၼ်ၵႂႃႇလႆႈယူႇႁိုဝ် ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ စကစ ၶွင်ႇသီႇသိုၵ်းမၢၼ်ႈ ဢွၼ်ဢဝ် UPDJC ၸုမ်းၵၢၼ်မိူင်းတႂ်ႈမိုဝ်းၶဝ်ၼၼ်ႉသေ ဢၢင်ႈႁူမ်ႈၶိုင်ၵၢၼ်ၶဵၼ်တႅမ်ႈပိူင်လၵ်းမိူင်းၸႄႈမိူင်းဝႃႈၼၼ်ႉ ၵူၺ်းပဵၼ်ၵၢၼ်မူၼ်ႉမႄးလၵ်းမိူင်း 2008 ၵူၺ်းၼႆ လႆႈပၢႆးၼႄၵၼ်မႃးၼႂ်းဝူင်ႈပူၼ်ႉၼၼ်ႉဢိတ်းဢီႈၶႃႈၼေႃႈ။ ၵွပ်ႈသင်လႆႈဝႃႈၸိူင်ႉၼႆၶႃႈလႃႇ၊ ၵွပ်ႈပိူဝ်ႈလၢႆးႁၼ်လႄႈ သမ်ႉၶိုၼ်းလၢႆးဝႆႉဝၢင်းၸႂ် လၢႆးႁဵတ်းသၢင်ႈၽၢႆႇတပ်ႉသိုၵ်းမၢၼ်ႈၼႆႉ ဢဝ်ပႆလႅၵ်ႈပႆလၢႆႈ တိုၵ်ႉမိူၼ်ၵဝ်ႇယူႇမႅၵ်ႈမႅၵ်ႈၼၼ်ႉၶႃႈယဝ်ႉ။ ယူႇတီႈတပ်ႉသိုၵ်းမၢၼ်ႈႁပ်ႉႁၼ်ဝႃႈ လွင်ႈၵိူတ်ႇမီးမႃးမိူင်းႁူမ်ႈတုမ်ၼႆႉ တိုၼ်းမီးဝႆႉလူင်ပွင်ၸိုင်ႈသုၼ်ၵၢင်ၼၼ်ႉၸဵမ်ပိုင်း တႄႇမီးမႃးၸဵမ်မိူဝ်ႈပၢၼ်ၶုၼ်ႁေႃၶမ်းမၢၼ်ႈၶဝ်ၸိူဝ်းၼၼ်ႉၵွၼ်ႇ။ ဝၢႆးၼၼ်ႉ ၸင်ႇသမ်ႉပဵၼ်မီးမႃးပၵ်း 147 ဝႃႈၼႆၶႃႈၼေႃႈ။ လိူဝ်ၼၼ်ႉသမ်ႉ လၵ်းမိူင်း 1947 လႄႈ လၵ်းမိူင်း 2008 ၸိူဝ်းၼႆႉၼႆႉ ႁူမ်ႈဝႃႈယိုၼ်ယၼ်သႂ်ႇပႃးဝႆႉ ၸိုဝ်ႈသဵင်ၸႄႈမိူင်းယူႇသေတႃႉ ဢမ်ႇပၼ်ဝႆႉဢႃႇၼႃႇသုၼ်ႇပွင်တႄႉတႄႉဝႃႈဝႃႈ။ လမ်ႇလွင်ႈသုတ်းတႄႉ ၼႂ်းၼၼ်ႉဢမ်ႇပႃးဝႆႉ ၶဵၼ်တႅမ်ႈပၵ်းပိူင်လၵ်းမိူင်းၸႄႈမိူင်းၼႆ တေလႆႈဝႆႉၽၢင်ႉၵၼ်ၼၵ်းၼၵ်းၼႃၼႃယူႇၶႃႈၼႃႈ။ မိူဝ်ႈလဵဝ် ၽၢႆႇတပ်ႉသိုၵ်းမၢၼ်ႈ လႆႈဢွၵ်ႇသူပ်းၵႂၢမ်း ၵဵဝ်ႇလူၺ်ႈၵၢၼ်ၶဵၼ်တႅမ်ႈလၵ်းမိူင်းမႃး ဢၼ်ဝႃႈၼႆႉ ယွၼ်ႉပိူဝ်ႈၶဝ်ႁပ်ႉႁၼ်ဝႃႈ ၸႄႈမိူင်းၸိူဝ်းၼႆႉ တိုၼ်းမီးသုၼ်ႇၶဵၼ်တႅမ်ႈလႄႈ ပွႆႇႁႂ်ႈႁဵတ်းၼႆ ဢမ်ႇၸႂ်ႈ။ ယွၼ်ႉပိူဝ်ႈလူင်ပွင်ၸိုင်ႈသုၼ်ၵၢင်ၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် လူတ်းၶႂၢင်းပၼ်လႄႈ ၸင်ႇမီးသုၼ်ႇၶဵၼ်တႅမ်ႈၵူၺ်း ၶႂ်ႈဝႃႈၼင်ႇၼႆၶႃႈၼႃႈ။ ၶႂ်ႈႁႂ်ႈတင်းလၢႆမၢႆထိုင်ဝႃႈ တပ်ႉသိုၵ်းမၢၼ်ႈ မီးၸေႇတၼႃႇၵၢင်ၸႂ်လီတေႃႇ ၸၢဝ်းၶိူဝ်းၸိူဝ်းၼၼ်ႉလႄႈ ၸင်ႇလူတ်းယွၼ်ႇပၼ်ၵူၺ်းၼႆ တီႈပွင်ႇတႄႉ တေလႆႈၵဵပ်းၸိူင်ႉၼၼ်ၶႃႈ။ ၵူၺ်းၵႃႈ ယူႇၽၢႆႇၸၢဝ်းၶိူဝ်းၸိူဝ်းမၢၼ်ႈႁပ်ႉႁၼ်တႄႉသမ်ႉ ပဵၼ်ၽွၼ်းၵၼ်ဝႆႉတင်းၸုမ်းသိုၵ်းမၢၼ်ႈၼၼ်ႉ တိုၼ်းသေဢိတ်းယဝ်ႉၶႃႈၼႃႈ။ ပဵၼ်ၼႃႈလႄႈလင်ၵၼ်ဝႆႉ လုမ်းလုမ်းၶႃႈယဝ်ႉ။ ၸိူဝ်းၸၢဝ်းၶိူဝ်းႁပ်ႉႁၼ်ဝႃႈ ၼႃႈလိၼ်ၸႄႈမိူင်းၼႆႉ တင်ႈသဝ်းမီးမႃး လွတ်ႈလႅဝ်းထၢင်ႇႁၢင်ႈဢွၼ်တၢင်း ယဝ်ႉၸင်ႇႁူမ်ႈလႆႈၸႂ်ၵၼ်သေ ၽွမ်ႉၵၼ်ၵေႃႇတင်ႈမိူင်းႁူမ်ႈတုမ်မႃးၵူၺ်း။ ၶုၼ်ႁေႃၶမ်းမၢၼ်ႈၼႆႉ ႁႂ်ႈပေႃးယိုတ်းသိမ်းၵုမ်းၵမ်လႆႈ ၼႃႈလိၼ်ၸၢဝ်းၶိူဝ်းတဵမ်တီႈၼႆ ဢမ်ႇတွၼ်ႉမီးမႃးသေပွၵ်ႈသေပၢၼ်။ မိူဝ်ႈယၢမ်းဢိင်းၵလဵတ်ႈယိုတ်းမိူင်းၼႆႉၵေႃႈ ၶဝ်ၸႂ်ႉတိုဝ်းပိူင်ၽၢင်လၢႆးတၢင်း ဢၼ်ပႅၵ်ႇပိူင်ႈၵၼ်တင်း တီႈပွတ်းမိူင်းမၢၼ်ႈၼၼ်ႉသေ ဢုပ်ႉပိူင်ႇၽွင်းငမ်းတေႃႇမိူင်းၸၢဝ်းၶိူဝ်းၶဝ်မႃး ပဵၼ်ပွတ်းတွၼ်ႈၽႂ်မၼ်းၵူၺ်း။ ၵွပ်ႈၼႆ ဢၼ်ႁဵတ်းႁႂ်ႈ ၶွၼ်ႈပဵၼ်မိူင်းႁူမ်ႈတုမ်တႄႉတႄႉၼႆႉ ၵွႆးပဵၼ်ၶေႃႈတူၵ်းလူင်း လိၵ်ႈႁူမ်ႈမၢႆပၢင်လူင်ၼၼ်ႉ ပိူင်လဵဝ်ၵူၺ်း။ ၸိူဝ်းၸၢဝ်းၶိူဝ်းၼႆႉ ယွၼ်ႉပိူဝ်ႈၶႂ်ႈၸဵဝ်းလႆႈလွတ်ႈလႅဝ်းသဝ်းၽေႃႇလႄႈ ၸင်ႇတူၵ်းလူင်းတႃႇႁူမ်ႈပွင်ၵၼ်တင်းမိူင်းမၢၼ်ႈမႃးၵူၺ်း။ မၢႆထိုင်ဝႃႈ မိူင်းႁူမ်ႈတုမ်ၼႆႉ ပဵၼ်ၽွၼ်းၵၢၼ်ၵိူတ်ႇမီးမႃးလူၺ်ႈ ၶေႃႈတူၵ်းလူင်းၽွမ်ႉၸႂ် ၼႂ်းၵႄႈၵူၼ်းၶိူဝ်း ၸိူဝ်းပိူင်ႇငမ်းသုၼ်ႇပၢၼ်ႇပွင်ၸိုင်ႈမိူင်းၼင်ႇၵၼ် လႆႈၸႂ်တူၵ်းလူင်းၵၼ်မႃးၵူၺ်းၼႆၶႃႈၼေႃႈ။ လိူဝ်ၼၼ်ႉသမ်ႉ ၵူၼ်းၸၢဝ်းၶိူဝ်းၵမ်ႈၽွင်ႈၼႆႉ ဢမ်ႇလူင်းလၢႆးမိုဝ်းၸွမ်း လိၵ်ႈႁူမ်ႈမၢႆပၢင်လူင်မႃးၵၼ်ယူႇ တေတွင်းၵၼ်ယူႇ။ ပွင်ႇဝႃႈတႄႉ ၶဝ်တိုၼ်းမီးၵၢင်ၸႂ်တႃႇယူႇသၢင်ႈသဝ်းႁင်းၶေႃၼၼ်ႉၶႃႈၼႃႈ။ ၸင်ႇၼၼ် ယင်းတေလႆႈထၢမ်ပႃးၸၢဝ်းၶိူဝ်းၸိူဝ်းၼၼ်ႉၵွၼ်ႇ ၶဝ်လူး ၸွင်ႇသမ်ႉမီးၵၢင်ၸႂ်တႃႇႁူမ်ႈႁွမ်းပွင်လေႃးၵၼ်တင်းမိူင်းႁူမ်ႈတုမ်ႁိုဝ် တၵ်းတေလႆႈထၢမ်ဢဝ်ၶႃႈၼႃႈ။ ဢိင်ၼိူဝ်တၢင်းႁပ်ႉႁၼ်ဢၼ်လၢတ်ႈမႃးၸိူဝ်းၼႆႉသေ တေလႆႈလၢတ်ႈဝႃႈ ၸိူဝ်းၸႄႈမိူင်းၼႆႉ တိုၼ်းမီးသုၼ်ႇလႆႈ တႃႇၶဵၼ်တႅမ်ႈပၵ်းပိူင်လၵ်းမိူင်း ၸႄႈမိူင်းၽႂ်မၼ်းယူႇၼၼ်ႉယဝ်ႉ။ ၵွပ်ႈပိူဝ်ႈဝႃႈ သုၼ်ႇလႆႈဢၼ်ၼႆႉ ဢမ်ႇမီးၸႄႈမိူင်းလႂ် လႆႈဢူၼ်း လႆႈဢၢပ်ႈ လႆႈယိုၼ်ႈပၼ်တီႈမိူင်းႁူမ်ႈတုမ်ၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ ၶေႃႈမုၼ်းၸိူဝ်းပၼ်ပၢႆးၼႄၵၼ်မႃးၼႆႉ မၼ်းပဵၼ်သၢႆလႅင်း ဢၼ်ပိူင်းထွင်ႇပၼ် ငဝ်ႈႁၢၵ်ႈပၼ်ႁႃ ၼႂ်းၵႄႈလူင်ပွင်ၸိုင်ႈသုၼ်ၵၢင် ဢမ်ႇၼၼ် တပ်ႉသိုၵ်းမၢၼ်ႈ လႄႈတင်း ၸႄႈမိူင်းၸၢဝ်းၶိူဝ်းၶဝ် တေလႆႈႁူမ်ႈပၵ်းၸႂ် ႁူမ်ႈၵႄႈလိတ်ႈ ႁူဝ်တီးႁူဝ်လၢင်း ၵွၼ်ႇပႆႇဢုပ်ႇၵုမ် တႃႇၸႅၵ်ႇမႅင်ႇဢႃႇၼႃႇ သုၼ်ႇပွင်ၵၼ်ၼၼ်ႉၶႃႈယဝ်ႉ။ ပေႃးတၢင်းဝႃႈ တၢင်းႁပ်ႉႁၼ်သွင်ယၢင်ႇၼႆႉ ပႆႇပႃးတူၵ်းမႅၼ်ႈႁွႆးလဵဝ်ၵၼ်လႆႈၼႆၸိုင် ၶိုင်ပဵၼ်ပၢင်လိူၵ်ႈတင်ႈလူင် လၢႆပွၵ်ႈလၢႆၶႃႈသေ ၸႅၵ်ႇမႅင်ႇၵၼ် ၽွင်းငမ်းလၢႆပိုၼ်ႉလၢႆပွၵ်ႈၵေႃႈယဝ်ႉ တေဢမ်ႇထိုင်တီႈပူၵ်းပွင်ပဵၼ်လႆႈ မိူင်းႁူမ်ႈတုမ် ဢၼ်ယူႇသၢင်ႈ ႁူမ်ႈသဝ်းၸွမ်းၵၼ်ၵႂႃႇလႆႈ ၵတ်းယဵၼ်ၶိုၼ်ႈယႂ်ႇၼင်ႇၵၼ်ၼၼ်ႉၼႆ ယွၼ်းပၢႆးၼႄၵၼ်မွၵ်ႈၼႆႉသေ ႁႂ်ႈလႆႈၶွတ်ႇယွတ်ႈပၢႆၵႂၢမ်းတီႈၼႆႈၶႃႈ။ မႂ်ႇသုင်ၶႃႈ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝူင်ႈၼႆႉၼၼ်ႉၶႃႈဢေႃႈ။ ပၢင်ပွႆးႁူမ်ၸွမ်းႁပ်ႉတွၼ်ႈပီမႂ်ႇတႆး တီႈဝဵင်းလူင်တူၼ်ႈတီး တေၸတ်းႁဵတ်းတီႈၵႅပ်ႈၵူၺ်း။ သိုၵ်းမၢၼ်ႈယိုတ်းလိၼ်သူၼ်ၼႃးၵူၼ်းမိူင်းသီႇသႅင်ႇ ထႆပႃးငိုၼ်းထႅင်ႈ။ ၸုမ်းဢမ်ႇႁူႉၾၢႆႇ ၶဝ်ႈၸူၼ်တီႈႁိူၼ်းလင်ၼိုင်ႈ ၼႂ်းၸႄႈဝဵင်းၵူတ်ႉၶၢႆ သုမ်းငိုၼ်းၶႄႇၼပ်ႉသႅၼ်။ ၶႃႈ ပၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။